ပုင်ႈဝႃႈၼႆလႄႈ။ ဢိူဝ်ႈ သိုပ်ႇၶႃႈ ပႆငႃးလႄႈၼႃႇ။ လီဝႃႈၶႃႈ။ ငႃး ဢဝ်ထွင်ဝႆႉတူဝ်လၢၼ်ႉၼႃႇ။ ဢၼ်ၼႆႉၵေႃႈ ဢေႃႈ။ ဢိူဝ်ႈ တူၵ်းၼႃႇ။ မႂ်ႇၽူၼ်းမႃး မႃးယိပ်းဢၼ်ၼႆႉယၢႆး။ မီးၵၢၼ်ထၢႆႇၵွင်ႈမႃး။ ဢူဝ်ႈ။ ၸဵမ်မႃးၼႆႉ ၸဵမ်မႃးႁဝ်းၼႆႉ။ ၵၢၼ်ပႆႇလႆႈၵႂႃႇ ဝႂ်ဢွႆႈဢၼ်ၼၼ်ႉၵွၼ်ႇၼေႃႈ။ ငၢမ်းၵေႃႈ။ ဢူဝ်ႈ ၼႆႉငၢမ်းတႃၼႃႇ။ ဝႂ်ဢွၼ်ႇၼႆႉ ဝႂ်သီႇမုင်းၶုၼ်းၼႃႇ။ ပဵၼ်ဝႂ်ၵူၺ်ႈၼႆႉၵေႃႈဝႃႈ ၼႆႉၼႃႇ ၼႆႉၼႃႇ။ ၸႂ်ႈ ၸႂ်ႈ။ ၼၼ်ႉၼႃႇ ၸႂ်ႈ။ မၼ်းႁဵဝ်ႇၵၼ်ၼႃႇ။ เดี๋ยวเขาจะทึ่งเลย โอ้ ใครอยากทำอะไร นี่ พอแล้วครับ แตงโมลูกหนึ่ง โอ้ ၵႂႃႇ ၵႂႃႇ မႃး ၵႂႃႇ လႆႈလုၵ်ႈယိင်း။ ဢဝ်ၼမ်ႉမႃးၶိုၼ်းၼႃႇ ႁွၼ်ႉၼႆႉပႃႈ။ မႅၼ်ႈပႆႇသုၵ်းၸႃႉ။ ၸိုဝ်ႈဝႃႈ သႂ်ႇၵႃႈလႂ် သႂ်ႇၵႃႈလႂ်။ ဢူဝ်ႈ တေမႃးသုၵ်း ဢဝ်ၼႆႉသႂ်ႇၼမ်ႉမႃးၼႃႇ။ မႃးသုၵ်းၼႆႉၼႃႇ လုၵ်ႈယိင်း။ သုၵ်းၼႃႇ။ ဢႃႈ ၸွႆႈမႃး ႁွႆႈမူတ်းမူတ်းၼႃႇ လုၵ်ႈဢိူၺ်း။ ႁွႆႈ တႅင်းမူတ်းၼႆႉ ႁွႆႈပဵၼ်ၸဵင်ႇၼေႃႈ။ ပႆႇႁွႆႈၵၢင်ၼႃႈၼႆႉၼႄႇ။ ၵၢင်ယၢဝ်း။ တူၺ်းမႃး ယႂ်ႇယႂ်ႇ ႁွႆႈၼႆႉ။ ၼၼ်ႉၼႃႇ ဢွႆႈၵေႃႈ သုၵ်းဢႃႈလုၵ်ႈ။ ဢၼ်ၼႆႉ ႁဝ်းဝႆႉ ဢွႆႈၵေႃႈ သုၵ်းၼႆႉ။ ဝႆႉလႂ်ၵေႃႈ ဝႆႉလႂ်မႄႈ။ ဝႆႉႁွႆႈၵူမ်းၵေႃႈလႆႈ။ ၵူမ်းၵေႃႈ တမ်းမႄႈၼႆႉ တူၵ်းၵွၼ်ႇ။ တမ်းမႄႈၼႆႉ တမ်းမႄႈၼႆႉ တူၵ်းၵွၼ်ႇမႄႈ။ ယူႇၵႃႈဝႆႉ 70။ ဢဝ်ဝႆႉၵၼ်ၼႃႇ။ ၵမ်းမႃးဝႃႈၵေႃႈ ၶဝ်ႈမႃးၵၼ်မိူဝ်ႈၼႆႉ ႁဝ်းၵူဝ်မႃး ပဵၼ်လႆႈမူတ်း။ ထႅင်ႈ ထႅင်ႈ 200။ ႁွႆႈမႄႈ မႃး ႁွႆႈမႃး။ ဝႆႉၼႂ်းႁွင်ႈၵူင်းၼၼ်ႉၼႃႇ။ ႁွင်ႈၵူင်း ႁွင်ႈၵူင်းၼႆႉၵေႃႈ လဵပ်ႈ။ ႁႃၵိၼ်ယူႇ။ ဢဝ်ဝႆႉပၼ်လႄႈ ၵၢဝ်းၶဝ်ၼၼ်ႉမႄႈ။ ဢဝ်ဝႆႉမႅင်ႇဢၢႆႈၵူမ်းၶဝ်လႄႈ ၵူမ်း ၶွင်ဢၢႆႈၵူမ်းၶဝ်ၼၼ်ႉ။ မႃးလႄႈ မႃးလႄႈ မႃး ဢူဝ်ႈ ၵဝ်ငၢႆႈၼေႃႈ။ မီးၵေႃႈၽႃႈဝႃႈၼႃႇ။ ၶၢႆလႆႈဝိတ်ႉမၼ်းၵေႃႈ ၶၢႆလႆႈဝိတ်ႉမၼ်းၵေႃႈ ဝိတ်ႉမူတ်းၶၢႆလႃႈ။ ဢူဝ်ႈ ၼႆႉမၼ်းၼႆႉ တိုၼ်းငိုၼ်းတင်းၸၢၵ်ႈၸႃႇၼႃႇ။ ၶႅမ်ႉၼႃႇ။ ပင်းၼႃႇ။ ဢူဝ်ႈ ၼေႃႈ။ မႃးလူၺ်း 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 မႃးလူၺ်း။ ၵေႃႈ ပီႈဝၼ်း ပီႈဝၼ်း ႁႅင်းႁုၺ်ႇႁုၺ်ႇမႃး။ ၶႃႈမီးလုၵ်ႈၵေႃႈ မႃးႁႃႁွႆႈၸႂ် ၼႆႉ ဢၼ်ႁွႆႈၵေႃႈ ဢဝ်ၶျုပ်ႉႁႂ်ႈ ၶျုပ်ႉႁႂ်ႈ ဢဝ်ၵႃႈလုၵ်ႈ။ ၵႂႃႇၸဵတ်းၸိင်ႇ ၵႂႃႇၸဵတ်းၸိင်ႇၼႆႉ ပဵၼ်လွင်ႈမိူၼ်ၵၼ်ၼႃႇ။ ဢူဝ်ႈ မႃးယူႇတၢင်းၼႆႉ တူၺ်းၸွမ်းၵိုင်ႇၵိုင်ႇ မိူဝ်ႈဝႃး။ ဢေႃႈ ပႆႇၵူၺ်းဝႆႉၼႃႇ ၼႃႇ မၼ်းၼႆႉၼႃႇ ၵဵဝ်ႇၼႆႉ ပဵၼ်ဢဝ်ႁႂ်ႈႁိုဝ် ပဵၼ်ၸိူင်ႉၼၼ်။ ဢူၺ်း မိူဝ်ႈႁႃမႄႈထဝ်ႈမႃးၼႃႇ။ ဢဝ်မႃးလႄႈ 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 ၵႂႃႇမႃးလႄႈ ၶိုၼ်းမႃးလုၵ်ႈ။ ၵႂႃႇမႃး ၸႂ်ယိပ်းထၢႆႇ။ ၸႂ်ႈ ၵေႃႈလႆႈထၢႆႇဝီႇတီႇဢူဝ်ႇ မႅင်ႇၶိုၼ်းမႃးလုၵ်ႈၼႆၵႃႈ။ ဢဝ်မႃးဢီးမႃးလႄႈၼႃႇပီႈ။ မၼ်ႈၸႂ် မၼ်ႈၸႂ် မႂ်းတူင်ႇဢၼ်ၼႆႉ ပိူင်ၸူးမႃးဢီး။ ပႃႈဝႃႈ ပႃႈဝႃႈ ယိပ်းမႃးၼႃႇ။ ယႃႇဢဝ် ယႃႇတူၵ်းသွင်ႇတိၼ်ၵေႃႈလႆႈ။ ၼႃႇ တူၺ်းၵွင်ႈ။ ၼၼ်ႉၼႃႇ ပိူင်ၸူးမႃးၼၼ်ႉၼႃႇ။ ၵေႃႈမၼ်းလႆႈမႆႈထဝ်ႈ မႄႈလူင်းမိူဝ်းႁႃ ၶဝ်မႃးမိူင်းၶၢင်။ မၼ်းၼႃႇၵႂႃႇ ပႃးၵၼ်ၼႃႇ။ ၵျွင်းၼႆႉ ပဵၼ်မိူၼ်ဝိတ်ႉဝိတ်ႉ ဝိတ်ႉၶႃႈ။ ၼၼ်ႉၼႃႇ မိူၼ်ဝိတ်ႉလင်ၵူၼ်းၼႆႉ။ ဢေႃႈ ဝိတ်ႉလင်ၼႆႉ ဝိတ်ႉမႃးၼႆႉ ဝိတ်ႉမႃးၼႆႉ။ မတ်ႉဢေႃႈ။ မၼ်းၸၢင်ႈ မၼ်းလင်ၶွင်ႁဝ်းမႃး။ ရဝင်းဝၢတ်ႇမိုဝ်းၼႃႇ။ ၶႃႈၸိူဝ်းၼၼ်ႉလူး။ ဢၢႆႈၵူမ်းဝၢတ်ႇပႆဢဝ်ၵမ်းမိူၼ်ၵၼ်ၼၼ်ႉ။ ဢဝ်မႃးၵၼ်ပီႈ။ ဢၢႆႈၵူမ်းမႃးဝႃႈ။ ဢဝ်ပီႈဝၼ်းထႅင်ႈ ပႃႇသႃႇထႅင်ႈၵွၼ်ႇၼႃႇ။ မၼ်းလႆႈမႃးထုင်ႉၸမ်တႆးဢၼ်ဝႃႈၼႆႉ။ မႃးလႄႈ မႃးလႄႈ ပီႈမႃးလႄႈ။ ၸမ်ၸမ်ၼႆႉ မႃးလႄႈၼႃႇ။ ႁဵတ်းသင်မၢၵ်ႇၵဵင်ႇမႃးႁွႆႈၵႃႈ။ မႄႈၵဵင်ႇ။ ဢၼ်မဵဝ်းၼႆႉ ဢလိပ်ႈပွၵ်ႇတၢင်ႇသွမ်းဢဝ်ၼၼ်ႉ ဢၼ်သုၵ်းၼၼ်ႉ ဢၼ်လိပ်းဢဝ်မႃးႁွႆႈၼႆၵႃႈ။ ဢၼ်လႂ်။ ဢၼ်လိပ်းမၼ်းငၢမ်း တီႈၵဝ်သိုဝ်ႉမႃးမိူဝ်ႈၸဝ်ႉဢႃႈ။ ဢၼ်လႂ်။ ဢၼ်မီးၸွႆႇလီလီၼၼ်ႉၼႃႇ။ ဢေႃႈၶႃႈ။ မႃး ပႃႈသႃႇ။ ဢၼ်ၼႆႉၵေႃႈ ပိူၼ်ႈႁွႆႈၼႃႇ။ ဢၼ်ၼႆႉၵေႃႈ ပိူၼ်ႈႁွႆႈဢိူဝ်ႈ။ မႃးလႄႈ ပီႈလူးသႃႇ ပႆဢဝ် ၵမ်းလႆႈ ၵမ်းလႆႈ ၵူၼ်းလူၵွၼ်ႇၵႃႈ။ ဝၢၼ်ႈၵၼ်ၼႃႇ ၵမ်းၼႆႉ တေပၢင်းဝႆႉဢေႃႈ။ ပၢတ်ႇသမ်ႉမီးဢႃႈ။ ၵမ်းယိၼ်းၵမ်းၼႆႉၼႃႇ။ သမ်ႉမီးဢႃႈၼၢင်း။ ဝႃႈႁိုဝ်ၼၼ်ႉ။ ပၢတ်ႇၸူၼ်းမီးယူႇ။ ဢဝ်ၵမ်းၼၼ်ႉတေႃႈ။ ဢၢႆႈၵူမ်းဢႃႈ ဢဝ်လွတ်ႇၾႆးမႃးသႂ်ႇလႆႈၵူမ်းဢိူဝ်ႈ။ ၵမ်းၼႆႉ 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 ၵမ်းၼႆႉ။ တူၼ်ႈငိုၼ်းၼၼ်ႉ ပႆဢဝ်မႃးတမ်းလူႇၵုၼ်ၸဝ်ႈဢေႃႈ။ ဢေႃႈ မႆႈၵဵဝ်ႇၵပ်းဢၼ်ၼႆႉလႄႈ။ ႁႃႉ ယၢင်ႇတမ်းၼႂ်းၵျွင်း။ ဢိူဝ်ႈ ႁၢမ်ႈႁဵတ်းၶဵင်ႇလူင်။ ဢဝ်ဝႆႉၵႃႈၼႆႉၵေႃႈလႆႈ ပဵၼ်ယၢင်ႇ။ ဢဝ်ဝႆႉၼႂ်းၶဵင်ႇၼႆႉၵေႃႈလႆႈ။ သႂ်ႇၼႂ်းဝၢၼ်ႇၽေလေး။ တူၺ်းတၢင်းၼႃႈ ဢိူဝ်ႈ ႁူႉသိုဝ်ႉဝႃႈ ၶဝ်ႈထႃႈယူႇၼႃႇ။ တူၺ်းတၢင်းၶၢင်ႈၼၼ်ႉ ပဵၼ်လၢႆးၼႃႇ။ တူၺ်းတၢင်းၼႆႉၼေႃႈ။ တူၺ်းတၢင်းၼႃႈၼႆႉ ၶႅၼ်းယူႇ။ တူၺ်းတၢင်းၶၢင်ႈၼႃႇ ပဵၼ်လၢႆးလႄႈ။ ၼႆႉ ၶႅမ်ႉၼႃႇၼႃႇ။ ဢိူဝ်ႈ ၵဵင်းမၼ်း မီးတူင်ႇမႃး။ ပိူၼ်ႈၶၢႆၼႂ်းၼွင်ဢိၼ်း။ ၼၢႆးၸူၼ်းၶဝ် ၸိူဝ်းၼႆႉ ၶဝ်မီး။ မီးၵႃႈ မၼ်းၸၢင်ႈမီးလႃႈ။ ဢိူဝ်ႈ မဵဝ်းပိူၼ်ႈတႆႈ လိူၼ်မိူဝ်ႈလဵဝ်ၼႆႉၼၼ်ႉ မဵဝ်းၼၼ်ႉၼၼ်ႉ ၵမ်းၼႆႉၵပ်းၶမ်ႈၽုၵ်ႈဢႃႈ။ တေမီးၼႄႈၼွၼ်းၼႃႇ။ ၵဵဝ်ႇၵပ်းယၢင်ႇဝႃႈ မႄႈပႃႈ။ ၵဵဝ်ႇၵပ်းယၢင်ႇဝႃႈ။ ပိူၼ်ႈဝႃႈလႃႈ 11 ၵူႈမၼ်း တီႈၵေႃႈယွၼ်းမီးတင်း ပိၼ်ႇၵႃႇဝၢၼ်ႇ သမ်ႉမီးၵွႆႈတႄႉမႃးၼၼ်ႉ ပိူၼ်ႈမွၵ်ႇဝႃႈ ဝႆႉလူး ၵမ်းမၼ်းမီးလူး ၵမ်းၶၢင်ႈၵေႃႈဝႃႈၼႆယူႇ။ ပေႃးမွၵ်ႇဝႃႈၼႆ ဢၼ်တီႈမႄႈၸဝ်ႈၽြႃးၶဝ် လူင်းမႃးၵိၼ်ဝႃႈ လူင်းမႃးၵိၼ်မၢၵ်ႇမႆႉ မၼ်းမႃးၸပ်း မၼ်းပဵၼ်ၵႃလူး ပိူၼ်ႈဝႃႈတိၼ်ၵႃ ဢၼ်ဝႃႈၼၼ်ႉ။ တိၼ်ၵႃသမ်ႉမီးၼႆၶႃႈတေႃႈ။ တိၼ်ၵႃ ဢၼ်ပိူၼ်ႈဢဝ် ပိူၼ်ႈႁဵတ်းတိၼ်တဵၼ်းၵေႃႈ ႁဵတ်းမိူၼ်တိၼ်ၵႃၼၼ်ႉ ၵမ်းၼၼ်ႉ။ မႃးထၢမ်ပႃႇသႃႇ။ ၼူၵ်ႉဢၼ်ၼၼ်ႉ ၼူၵ်ႉၵူႈၵၼ်ၼေႃႈ မီးၼေႃႈ။ မၼ်းပဵၼ်ၵႃၶမ်းဢႃႈ ပဵၼ်မႄႈၸဝ်ႈၽြႃးႁႃႈပႃးၼႆႉ မႄႈပႃႈ။ ဢေႃႈ ၼၼ်ႉၼႃႇ။ ဢူဝ်ႈ ဢူဝ်ႈ ပၵ်းတႅင်ႇမူဝ်ႇ။